မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယႂ်ႇႁဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 12 2025 ပီတႆးႁဝ်းၶႃႈၵေႃႈ 2115 ၼႆႉၶႃႈ။ မိူဝ်ႈၼႆႉ ဝၼ်းၸၼ်ၼႆႉၼေႃႈ ၶၢဝ်းယၢမ်း 5 မူင်း 45 ၼႃးထီးၶႃႈ ၼႂ်းမိူင်းၸိုင်ႈထႆး မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၶႃႈ။ ဢေႃႈၶႃႈ ဝၼ်းမိူဝ်ႈၼႆႉၵေႃႈ ၶၢဝ်ႇၸၢႆးၼုမ်ႇ တေမီးယူႇ သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းႁဝ်းၶႃႈ ႁႂ်ႈလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ဢၼ်ၼႆႉၵေႃႈ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းၼႆႉၼေႃႈ သိုၵ်း TNLA ၶိုၼ်ႈတိုၵ်း ၵေႃႉႁၢၼ် RCSS တီႈႁိမ်းဝၢၼ်ႈပၢင်လေႃႉ ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄးၶႃႈ။ ႁူဝ်ၶေႃႈၶၢဝ်ႇထီႉသွင် ပေႃႈမႄႈၵူၼ်းမိူင်းထုင်ႉမၢဝ်း ဢၸွႆႈ ၶူဝ်းၶွင်ၵိၼ်ယႅမ်ႉ လႄႈ ၶူဝ်းၼုင်ႈတၢင်းဝႆ တီႈတပ်ႉသိုၵ်းၸိုင်ႈတႆးၶႃႈ RCSS SSA ၶႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ပီႈၼွင်ႉႁႅင်းၵၢၼ်ယၢၼ်မိူင်း ပၢၵ်ႇပၢႆၼႆႉၼေႃႈ ၺႃးပႅတ်ႉလႅၼ် တေႃႇဢႃႇယု ၽၢတ်ႉသပွတ်ႉ လႄႈ ဝီႇသႃႇပွမ်ၼႆႉၼေႃႈ။ ဢၼ်ၼႆႉၵေႃႈ တေမီးယူႇသၢမ်ၶၢဝ်ႇၼႆႉၼေႃႈ မႃးဢၢၼ်ႇၼႄပီႈၼွင်ႉၽူႈပၼ်ႁႅင်းၶႃႈ ႁႂ်ႈပေႃးလႆႈထွမ်ႇလႆႈငိၼ်းၵႂႃႇၸွမ်းၵၼ်ထႅင်ႈၶႃႈ။ ဢေႃႈၶႃႈ ၵေႃႈဢွၼ်တၢင်းသုတ်း သူင်ႇႁႂ်ႈပီႈၼွင်ႉၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ သူင်ႇပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ ယဝ်ႉၵေႃႈ ၵူတ်းပၼ်တီႈႁဵင်ထႅင်ႈၵမ်းၼိုင်ႈ ပီႈၼွင်ႉတႆးၶႃႈ တေလႆႈႁၼ်ၶၢဝ်ႇဢွၼ်တၢင်းပိူၼ်ႈ မိူဝ်ႈလၢႆးၵၢၼ်ၽူတ်ႉတၢင်ႇၶၢဝ်ႇၶႃႈ။ ဢေႃႈၶႃႈ ဢွၼ်တၢင်းသုတ်း ႁဝ်းၶႃႈမႃးတူၺ်းၶၢဝ်ႇပၢင်တိုၵ်း ၼႂ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇထိူတ်ႇဢမ်ႇဝၢႆးၵေႃႈဝႃႈလႆႈၶႃႈ။ ဢမ်ႇဝႃႈတေပဵၼ်သိုၵ်းလူင်ပွင်ၸိုင်ႈမၢၼ်ႈၵေႃႈလီ ဢမ်ႇဝႃႈတေပဵၼ်သိုၵ်းဢူၺ်းလီပွတ်းႁွင်ႇ ၸုမ်း TNLA တႃႉၽူင်းၵျေႃႇၼႆႉၼေႃႈ ၵႆႉမႃး လေႃႇတိုၵ်းၵၼ်တင်းတပ်ႉသိုၵ်းၸိုင်ႈတႆးၶႃႈ RCSS ယူႇၶိူဝ်းၶိူဝ်းယႂ်ႇယႂ်ႇၼႆၵေႃႈဝႃႈလႆႈၶႃႈ။ ဢေႃႈၶႃႈ ႁဝ်းၶႃႈမႃးတူၺ်းၶၢဝ်ႇထီႉၼိုင်ႈၵႂႃႇၸွမ်းၵၼ်ၼႆႉၼေႃႈ။ သိုၵ်းလွႆတဢၢင်း TNLA ၶိုၼ်ႈတိုၵ်းၵေႃႉႁၢၼ် RCSS တီႈႁိမ်းဝၢၼ်ႈပၢင်လေႃႉ ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄးၶႃႈ။ မိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 12 2020 ၶႃႈ ၶၢဝ်းယၢမ်း မိူဝ်ႈၼႆႉၼႆႉၼေႃႈ ၸုမ်း TNLA ၽၢႆႇတႂ်ႈၵုမ်းၵမ် တပ်ႉၸုမ်းသွင် ဢဝ်ႁႅင်းသိုၵ်းတင်းၼမ် ၸတ်းသိုၵ်းၽႄႁဵတ်းသၢမ်ငႃးသေ ၵၢၼ်ၶိုၼ်ႈပိုတ်းယိုဝ်း တပ်ႉပၢင်သဝ်းၵေႃႉသိုၵ်း RCSS တီႈႁိမ်းဝၢၼ်ႈပၢင်လေႃႉ လွႆၸၢၵ်ႈ ဢိူင်ႇမိူင်းတၢင်ႇ ၸႄႈဝဵင်းၵျွၵ်ႉမႄး ယၢမ်းၵၢင်ၼႂ်ၼႆႉ သမ်ႉသၢမ်ၵမ်း ထပ်းၵၼ်ဝႃႈၼႆ။ မိူဝ်ႈၶၢဝ်းယၢမ်းၵၢင်ၼႂ်ၸဝ်ႉ မိူင်းပႆႇလႅင်း 3 မူင်း 12 မိၼိတ်ႉၼၼ်ႉ ၼိုင်ႈပွၵ်ႈ၊ ၼႂ်းၶၢဝ်းယၢမ်း 3 မူင်း 49 မိၼိတ်ႉၼၼ်ႉ ထႅင်ႈပွၵ်ႈၵမ်းသွင်။ သိုပ်ႇသေၼၼ်ႉၼႃႇ ထိုင်မႃးၶၢဝ်းယၢမ်း 4 မူင်း 23 မိၼိတ်ႉၼၼ်ႉ ထႅင်ႈသမ်ႉ ပွၵ်ႈၵမ်းသၢမ်ဢႃႈ ဢမ်ႇလႆႈလႄႈ ၽၢႆႇၸုမ်းသိုၵ်း TNLA ၶဝ် ၸင်ႇထွႆလူင်းလွႆၶိုၼ်းလႄႈ ပၢင်တိုၵ်းၸင်ႇယဵၼ်ၵႂႃႇၼႆယဝ်ႉ။ မိူဝ်ႈဝၼ်းထီႉ 27 လိူၼ်ထူၼ်ႈ 12 မိူဝ်ႈဝႃးၼႆႉၵေႃႈ ၶၢဝ်းယၢမ်းဝၢႆးဝၼ်း မွၵ်ႈ 2 မူင်း 25 မိၼိတ်ႉၼၼ်ႉ ၵေႃႉသိုၵ်း လွႆတဢၢင်း TNLA လႄႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆးၶႃႈ RCSS SSA တီႈၼႂ်းလွႆ ႁိမ်းဝၢၼ်ႈပၢင်လေႃႉ ဢိူင်ႇမိူင်းတၢင်ႇၼၼ်ႉသေ ၽၢႆႇၵေႃႉသိုၵ်း RCSS သိမ်းလႆႈ တပ်ႉပၢင်သဝ်း သိုၵ်း TNLA ၶဝ် သွင်ဢွင်ႈတီႈဝႃႈၼႆ။ ၵဵဝ်ႇလူၺ်ႈလွင်ႈလူႉတၢႆမၢတ်ႇၸဵပ်း တင်းသွင်ၽၢႆႇတႄႉ ဢမ်ႇပႆႇလႆႈႁူႉၸွမ်းၶႃႈ။ ဢေႃႈၶႃႈ ၼႂ်းလိူၼ်ထူၼ်ႈ 12 ၼႆႉၵူၺ်းၼႆႉၼေႃႈ သိုၵ်း TNLA လႄႈ ၵေႃႉသိုၵ်း RCSS လႆႈပဵၼ်ပၢင်တိုၵ်းၵၼ် ဢမ်ႇယွမ်းပႅတ်ႇပွၵ်ႈယဝ်ႉဝႃႈၼႆ လႆႈႁူႉၸွမ်း ငဝ်းလၢႆးသၢႆၶၢဝ်ႇ မီးၸိူင်ႉၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ၶႃႈၸိုင် ဢိင်မႃးတီႈၶၢဝ်ႇၶွင် ဝႅပ်ႉသၢႆႉ ငဝ်းလႅင်းႁုၼ်ႈမႂ်ႇႁဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ။ ဢေႃႈၶႃႈ ႁဝ်းၶႃႈတေလႆႈႁၼ်ဝႃႈ ၽႅၼ်ၵၢၼ် သိုၵ်းဢူၺ်းလီပွတ်းႁွင်ႇၼႆႉၼေႃႈ ၵေႃႈမီးမႃးၸဵမ်မိူဝ်ႈ လၢႆပီပူၼ်ႉမႃးယဝ်ႉၼႆႉၼေႃႈ။ ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆး ၼင်ႇႁိုဝ်တေတိုၵ်းလိုပ်ႈလႆႈ တပ်ႉသိုၵ်းၶူဝ်းလၢႆးၶႃႈ RCSS ၼႆႉၼေႃႈ ၵူၺ်း ဢမ်ႇပေႉလႆႈသေပွၵ်ႈၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ။ ၸဝ်ႈၶႅၵ်ႇ တိုၼ်းဢမ်ႇပေႉၸဝ်ႈႁိူၼ်းၼႆၼေႃႈ ၵေႃႈဝႃႈ တပ်ႉသိုၵ်းၸိုင်ႈတႆးၶႃႈ RCSS မီးသိုၵ်းတင်းၼမ်ယဝ်ႉၵေႃႈ တင်းလၢႆၶႃႈ ဢမ်ႇဝႃႈပဵၼ်မိူင်းသၼ်လွႆၸိုင်ႈတႆးၶႃႈ ပွတ်းႁွင်ႇပွတ်းၸၢၼ်း ၵူႈတီႈၵူႈတၢင်းၼႆၶႃႈၼေႃႈ။ ယဝ်ႉၵေႃႈ ဝူၼ်ႉဝႃႈလႆႈသွၼ်ၵၢၼ်မႃး ပဵၼ်ယၢင်ႇလီၼႆၶႃႈၼေႃႈ။ ၵွပ်ႈၼၼ် လွင်ႈတိုၵ်းလွင်ႈတေႃး ဝူၼ်ႉဝႃႈဢမ်ႇၵူဝ်ၶႃႈ။ ၵွပ်ႈၼၼ် မိူဝ်ႈဝႃးၼႆႉၵေႃႈ လႆႈပဵၼ်ပၢင်တိုၵ်းၵၼ်ၼႆၶႃႈၼေႃႈ။ ၵူၺ်းတပ်ႉသိုၵ်းၸိုင်ႈတႆးၶႃႈ RCSS သိမ်းလႆႈ တပ်ႉၶွင်သိုၵ်းလွႆ TNLA ၸုမ်းတပ်ႉၽူင်းၵျေႃႇ သွင်ဢွင်ႈတီႈၼႆၶႃႈၼေႃႈ။ ယဝ်ႉၵေႃႈ မိူဝ်ႈၼႆႉၵေႃႈ သိုၵ်းလွႆတဢၢင်း TNLA ၶိုၼ်ႈလေႃႇတိုၵ်း တပ်ႉသိုၵ်းၸိုင်ႈတႆး RCSS ထႅင်ႈသၢမ်ပွၵ်ႈၼႆၼေႃႈ။ ၶၢဝ်းယၢမ်းၵၢင်ၼႂ်ၸဝ်ႉၶႃႈ ပီႈၼွင်ႉတႆးၽႅၼ်ႇလိၼ်ယၢဝ်းၶႃႈ ၶၢဝ်းယၢမ်း 3 မူင်းၵၢင်ၼႂ်ၼႆၶႃႈၼေႃႈ။ 3 မူင်း 12 မိၼိတ်ႉ လႄႈ 3 မူင်း 49 မိၼိတ်ႉ 4 မူင်း 23 မိၼိတ်ႉၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ သိုၵ်းလွႆတဢၢင်း TNLA ႁဵတ်းၵူႈလၢႆးလၢႆး ႁဵတ်းၵူႈပၢႆးပၢႆးၶႃႈ။ ၼင်ႇႁိုဝ်ပေႃးတေတိုၵ်းတေႃးလႄႈ တိုၵ်းလိုပ်ႈ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆၼေႃႈ။ ၵူၺ်းဝူၼ်ႉဝႃႈ တိုၵ်းဢမ်ႇပေႉလႄႈ လႆႈထွႆလူင်းလွႆၵႂႃႇၶိုၼ်းယဝ်ႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဝူၼ်ႉဝႃႈ ၶဝ်တေၶိုၼ်ႈမႃးထႅင်ႈယူႇႁႃႉ။ ဢၼ်ၼႆႉၵေႃႈ ဝူၼ်ႉဝႃႈ တိုၼ်းတေၶိုၼ်ႈထႅင်ႈၶႃႈ။ ဢၼ်ၼႆႉၵေႃႈ ႁဝ်းၶႃႈလူဝ်ႇလႆႈပႂ်ႉႁပ်ႉတွၼ်ႈၶဝ်လီလီၼႆၼေႃႈ။ ပေႃးၶိုၼ်ႈလွႆမႃးၵေႃႈ ယႃႇပေႁႂ်ႈလႆႈလူင်းလွႆၵႂႃႇထႅင်ႈၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁၢင်ႈႁႅၼ်းတူဝ်ဝႆႉတူဝ်တၼ်း ၵူႈၶိင်ႇၵူႈယၢမ်းၼႆၼေႃႈ။ တပ်ႉသိုၵ်းၸိုင်ႈတႆးၶႃႈ RCSS ၼင်ႇႁိုဝ်ပေႃးတေတိုၵ်းလိုပ်ႈၽူႈၶဵၼ် ဢွၵ်ႇၵႂႃႇၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ မူတ်းမူတ်း ၼႆၼေႃႈ။ ဝႃႈၸုမ်းလႂ်သေဢမ်ႇဝႃႈၼႆၼေႃႈ ၸုမ်းမၼ်းပဵၼ်ၸုမ်း ဢမ်ႇၸႂ်ႈ ၸၢဝ်းၶိူဝ်းပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼၼ်ႉၼႆၼေႃႈ ၵႆႉမႃးယႃႉမႃးၵဝ်းယူႇတႃႇသေႇၼႆၼေႃႈ။ မိူၼ်ၼင်ႇၸုမ်းမူၺ်းလီသိုၵ်းပွတ်းႁွင်ႇၵေႃႈ မီးဝႆႉတင်းၼမ်တင်းလၢႆၶႃႈ လၢႆမူႇယဝ်ႉ လၢႆၸုမ်းၼႆၵေႃႈဝႃႈလႆႈၶႃႈ။ ဢေႃႈၶႃႈ သိုပ်ႇပၼ်ႁဝ်းၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၼႆၼေႃႈ ၼႆႉၵဵဝ်ႇၵပ်းလူၺ်ႈလွင်ႈ ပေႃႈမႄႈၵူၼ်းမိူင်းၼႆၼေႃႈ ထုင်ႉမဝ်း ၸွႆႈၶူဝ်းၶွင်ၵိၼ်ယမ်ႉ လႄႈ ၶူဝ်းၼုင်ႈတၢင်းဝႆ တပ်ႉသိုၵ်းၸိုင်ႈတႆး RCSS လႄႈ SSA ယိူင်းဢၢၼ်းၼင်ႇႁိုဝ် ၵေႃႉသိုၵ်းၵေႃႉႁၢၼ်ၼႃႇ ပေႃးတေလႆႈဢုၼ်ႇတူဝ် ၽွင်းၶၢဝ်းၵတ်းလႄႈ ႁႂ်ႈလႆႈပဵၼ် ၽၵ်းၵပ်းၶဝ်ႈၼႆသေ ပေႃႈမႄႈၵူၼ်းမိူင်းထုင်ႉမဝ်း ႁူမ်ႈၵၼ်ၸွႆႈၶူဝ်းၶွင်ၵိၼ်ယမ်ႉ ဢိၵ်ႇၶူဝ်းၼုင်ႈတၢင်းဝႆ တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆးၶႃႈ RCSS SSA ဝႃႈၼႆ။ မိူဝ်ႈဝၼ်းထီႉ 25 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 11 ၶမ်ႈ ပီတႆး 2115 ၼီႈ ပေႃႈမႄႈၵူၼ်းမိူင်းထုင်ႉမဝ်း မီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ်သေ ႁူမ်ႈၵၼ်ဢဝ်ၽၵ်းသူမ်ႈ ၽဵတ်း ဢၼ်တူဝ်ၵဝ်ႇ မွင်ဝႆႉတီႈႁိူၼ်းယေးၽႂ်မၼ်း တႃႇ 49 ပုင်း ၼမ်ႉၼၵ်း 560 ၸွႆႉ လႄႈ သိူဝ်ႈဢုၼ်ႇ သိူဝ်ႈၶူဝ်းၼႃ 100 ၽိုၼ်ၼႃႇ တူၵ်းမႅၼ်ႈသၢင်ႈငိုၼ်း 1,890,000 ၼႃႇ ၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆးၶႃႈ RCSS SSA ဢၼ်ပၵ်းသဝ်းဝႆႉၼႂ်းၸႄႈဝဵင်းမိူင်းၵိုင် ၸိုင်ႈတႆးပွတ်းၸၢၼ်း ပိူဝ်ႈတႃႇႁႂ်ႈပဵၼ်ႁႅင်းၸႂ်လႄႈ လွင်ႈၵမ်ႉၸွႆႈထႅမ် ၵေႃႉသိုၵ်းၵေႃႉႁၢၼ်ႁဝ်းၶဝ် ဝႃႈၼႆ။ ယူႇတီႈၽူႈမီးပုၼ်ႈၽွၼ်း RCSS SSA ၵေႃႈ တၢင်တူဝ်ၵေႃႉသိုၵ်းၵေႃႉႁၢၼ်ၶဝ် တင်းသဵင်ႈသေ ယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင် ၽူႈမီးၼမ်ႉၸႂ်ၸေႇတၼႃႇ ၽိူၵ်ႇၸိုၼ်ႈၶၢဝ်သႂ် တႄႉတႄႉဝႃႈဝႃႈယူႇယဝ်ႉ။ မိူဝ်ႈဝၼ်းထီႉ 21 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 7 ၶမ်ႈ ပီတႆး 2114 ၼီႈၼၼ်ႉၵေႃႈ ယူႇတီႈ ပုၵ်ႉၵူဝ်ႇသုၼ်ႇတူဝ်ၵူၼ်းမိူင်းလႄႈ ပီႈၼွင်ႉတႆး ဢၼ်တင်ႈၸုမ်းဝႆႉလၢႆလၢႆၸုမ်း မီးၼမ်ႉၸႂ်သေ ဢဝ်ၶူဝ်းၶွင်ၵိၼ်ယမ်ႉ ဢိၵ်ႇတင်းၽႃႈႁူမ်ႇၶူဝ်းၼွၼ်းတင်းၼမ် ဢဝ်ၸွႆႈထႅမ်ပၼ်ၵေႃႉသိုၵ်း ၼၢင်းႁၢၼ် တပ်ႉသိုၵ်းၸိုင်ႈတႆးၶႃႈ RCSS ဢၼ်ပၵ်းသဝ်းဝႆႉတီႈထုင်ႉမဝ်းမိူၼ်ၵၼ် ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တပ်ႉသိုၵ်းၸိုင်ႈတႆးၶႃႈ RCSS ၼႆႉၼေႃႈ ၵေႃႈလႆႈႁပ်ႉတၢင်းၸွႆႈထႅမ် တီႈပေႃႈမႄႈၵူၼ်းမိူင်းၶႃႈ မႃးယူႇတႃႇသေႇၼႆႉၼေႃႈ။ ၵေႃႈဝႃႈပဵၼ်သိုၵ်းပေႃႈမႄႈၵူၼ်းမိူင်း ၵူၼ်းမိူင်းၵေႃႈလူဝ်ႇလႆႈၸွႆႈထႅမ်ၵူၼ်းသိုၵ်း ၵူၼ်းသိုၵ်းၼႆႉၵေႃႈ လူဝ်ႇလႆႈၸွႆႈထႅမ်ၵူၼ်းမိူင်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉ သင်ဝႃႈႁဝ်းၶႃႈဢမ်ႇၸွႆႈလႄႈ ဢမ်ႇၸွႆႈထႅမ်ၵၼ်ၼႆႉၼေႃႈ ၽႂ်သမ်ႉတေမႃးၸွႆႈႁဝ်းၶႃႈလႆႈၼႆႉၼေႃႈ။ သင်ဝႃႈၶႃႈ ပေႃႈမႄႈၵူၼ်းမိူင်း ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ ဢမ်ႇၸွႆႈထႅမ်ၵၼ်ၼႆႉၼေႃႈ။ ဢေႃႈၶႃႈ သိုပ်ႇသေၼႆႉ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၼႆႉၼေႃႈ။ ပီႈၼွင်ႉႁႅင်းၵၢၼ်ယၢၼ်မိူင်း 100 ပၢႆ ၺႃးပႅတ်ႉလႅၼ် တေႃႇဢႃႇယုၽၢတ်ႉသပွတ်ႉ လႄႈ ဝီႇသႃႇပွမ် ဝႃႈၼႆၶႃႈ။ ယွၼ်ႉၸဝ်ႈၼႃႈတီႈထႆး ၵူတ်ႇထတ်းၸႅတ်ႈၺႃး ၽၢတ်ႉသပွတ်ႉ ဝီႇသႃႇပွမ်သေ ၵူၼ်းႁႅင်းၵၢၼ်ယၢၼ်မိူင်း ၸင်ႇႁူႉတူဝ်ဝႃႈ လႆႈထုၵ်ႇၺႃးပႅတ်ႉလႅၼ်လႄႈ ၶဝ်ႈၸႅင်ႈၵႂၢမ်းတီႈႁူင်းပလိၵ်ႈ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 12 2020 လိူၼ်ၸဵင်မႂ်ႇ 12 ၶမ်ႈ ပီတႆး 2115 ၼီႈ ၶၢဝ်းယၢမ်း ၵၢင်ဝၼ်း မွၵ်ႈ 12 မူင်းၼၼ်ႉ ပီႈၼွင်ႉႁႅင်းၵၢၼ်ယၢၼ်မိူင်း ဢၼ်ယူႇတီႈ ၸႄႈဝဵင်းႁၢင်လူင် ၸႄႈတွၼ်ႈၵဵင်းမႂ်ႇ ၸိုင်ႈထႆး ဢွၼ်ၵၼ်ၵႂႃႇၸႅင်ႈၵႂၢမ်း တီႈႁူင်းပလိၵ်ႈ လွင်ႈလႆႈထုၵ်ႇၵူၼ်းထႆးၵေႃႉၼိုင်ႈ ယွၵ်ႇလႅၼ်ဝႃႈ ႁပ်ႉတေႃႇဢႃႇယု ဝႂ်ဝီႇသႃႇ လႄႈ ဝႂ်ႁဵတ်းၵၢၼ် တီႈႁႂ်ႈယဝ်ႉတူဝ်ႈ ၼႂ်းၶၢဝ်းယၢမ်း 2 လိူၼ် တူၵ်းမႅၼ်ႈငိုၼ်းထႆး ၼိုင်ႈၵေႃႉလႂ် 10,000 ဝၢတ်ႇ ဝႃႈၼႆ။ ဝၢႆးသေလႆႈႁပ်ႉဝီႇသႃႇ လႄႈ ဝႂ်ႁဵတ်းၵၢၼ်ယဝ်ႉတူဝ်ႈ တင်းမူတ်းယဝ်ႉၼၼ်ႉ ၵူၼ်းႁႅင်းၵၢၼ်ၵမ်ႈၽွင်ႈ လႆႈထုၵ်ႇၺႃးၸဝ်ႈၼႃႈတီႈပလိၵ်ႈ ၵူတ်ႇထတ်း ၸႅတ်ႈတူၺ်းဝႂ်ဝီႇသႃႇသေ လႆႈႁူႉဝႃႈ ပဵၼ်ဝီႇသႃႇ ဢၼ်ဢမ်ႇၸႂ်ႈ ဢၼ်ၸႂ်ႉၸုမ်ပွမ်သေ တွၵ်ႇဝႆႉၵူၺ်း ဝႃႈၼႆ။ ၼွၵ်ႈလိူဝ်ၼၼ်ႉ ၼၢႆးၼႃႈၵူၼ်းထႆးၵေႃႉၼႆႉ ယင်းလွၵ်ႇငိုၼ်း တဵၵ်းယွၼ်းငိုၼ်း တီႈၵူၼ်းႁႅင်းၵၢၼ် ၼိုင်ႈၵေႃႉလႂ်ထႅင်ႈ 3,800 ၼႆႉၼေႃႈ ပုၼ်ႈတႃႇတေၸႂ်ႉၸၢႆႇ ႁဵတ်းပၼ်ဝႂ်ၶႂၢင်ႉႁဵတ်းၵၢၼ်လႄႈ ၸင်ႇၵွႆႈပၼ်ငိုၼ်းၶိုၼ်းဝၢႆးလင် ဝႃႈၼႆ။ ၵူၺ်းၵႃႈ ၼၢႆးၼႃႈၵူၼ်းထႆးၵေႃႉၼႆႉ မီးလွင်ႈၽိတ်းပိူင်ႈ ၵဵဝ်ႇလူၺ်ႈလွင်ႈတေပၼ်ငိုၼ်းၶိုၼ်း လၢႆပွၵ်ႈလၢႆၵမ်းယဝ်ႉ လၢတ်ႈၵၼ်မိူဝ်ႈလႂ်ၵေႃႈ ဢမ်ႇယွမ်းပၼ်။ ပွၵ်ႈၼႆႉပဵၼ်ပွၵ်ႈထီႉသီႇယဝ်ႉ ၵေႃႈယင်းပႆႇလႆႈငိုၼ်းၵူၺ်း လၢတ်ႈဝႃႈ တေၸၢႆႇပၼ်ၶိုၼ်း ၼိုင်ႈၵေႃႉလႂ် 1000 ၵွၼ်ႇပီသဵင်ႈ 2020 တီႈလိူဝ်ထႅင်ႈၼၼ်ႉ ပေႃးထိုင်မႃးၼႂ်းဝၼ်းထီႉ 10 2021 ၸင်ႇၵွႆႈၵူႈငိုၼ်း တီႈပၢၼ်ႇမႃးပၼ်ၶိုၼ်းၼႆယဝ်ႉ။ ၸၢႆးၼေႃႇၶိူဝ်း ၵူၼ်းႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ လၢတ်ႈၼႄဝႃႈ ဢွၼ်ၼႃႈၼႆႉ မီးၼၢႆးၼႃႈၵူၼ်းထႆးၵေႃႉၼိုင်ႈ ပဵၼ်ၽူႈယိင်း ၶဝ်ႈမႃးၵပ်းသိုပ်ႇ တွၼ်ႈတႃႇတေတေႃႇဢႃႇယုဝီႇသႃႇ ၵႃႈၵူတ်ႇထတ်းပၢႆးယူႇလီ 4,200 ၵႃႈဝႂ်ၶႂၢင်ႉႁဵတ်းၵၢၼ် 1,900 လႄႈ ၵႃႈၸႂ်ႉၸၢႆႇတၢင်ႇလွင်ႈ 1,900 မီးၵူၼ်းႁႅင်းၵၢၼ်ယၢၼ်မိူင်း ၺႃးပႅတ်ႉလႅၼ် မွၵ်ႈ 100 ပၢႆၼႆယဝ်ႉ။ ၵဵဝ်ႇလူၺ်ႈလွင်ႈၼႆႉ ၸဝ်ႈၼႃႈတီႈပလိၵ်ႈ လႆႈႁွင်ႉၼၢႆးၼႃႈၵူၼ်းထႆး တင်းၵူၼ်းႁႅင်းၵၢၼ် ႁူပ်ႉထူပ်းဢုပ်ႇဢူဝ်းၵၼ်သေ ယူႇတီႈၼၢႆးၼႃႈၵေႃႈဝႃႈ တေပၼ်ငိုၼ်းတီႈၵူၼ်းႁႅင်းၵၢၼ်ၶိုၼ်း ၼိုင်ႈၵေႃႉလႂ် 3,800 ၵူၺ်းယဝ်ႉၼႆသေ ၸဝ်ႈၼႃႈတီႈပလိၵ်ႈ ၸင်ႇလႆႈတႅမ်ႈမၢႆဝႆႉ ၸွမ်းၼင်ႇတင်းသွင်ၽၢႆႇ တူၵ်းလူင်းလႆႈၸႂ်ၵၼ်ၼၼ်ႉ ဝႃႈၼႆၼႆႉၼေႃႈၶႃႈ။ ဢၼ်ၼႆႉၵေႃႈ ၶႃႈၸၢႆးၼုမ်ႇ လႆႈဢိင်မႃးတီႈၶၢဝ်ႇၶွင်ဝႅပ်ႉသၢႆႉတႆးလၢဝ်းၶႃႈ တႅမ်ႈတၢင်ႇဝႆႉၼႆႉၼေႃႈ ၵဵဝ်ႇၵပ်းလူၺ်ႈလွင်ႈ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ ၼႂ်းဝဵင်းၵဵင်းမႂ်ႇ ၸိုင်ႈထႆး လႆႈထုၵ်ႇပွႆးၸႃး ႁိုဝ်ဝႃႈ ၼၢႆးၼႃႈၼႆႉၼေႃႈ ၵေႃႈလႆႈလွၵ်ႇဢဝ်ငိုၼ်းၵႂႃႇၼႆႉၼေႃႈ ၵေႃႈဝႃႈ ဝႂ်ဝီႇသႃႇၼၼ်ႉ ဢမ်ႇၸႂ်ႈၶွင်တႄႉၼႆႉၼေႃႈ ပဵၼ်ဝႂ်ၶွင်ပွမ်ၶႃႈ။ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ဢမ်ႇလႆႈၵႂႃႇႁဵတ်းႁႂ်ႈမၼ်းထုၵ်ႇမႅၼ်ႈၸွမ်းၼင်ႇ မၢႆမီႈၸိုင်ႈမိူင်းမီးဝႆႉၼၼ်ႉၼေႃႈ။ ဢၼ်ၼႆႉၵေႃႈ ပဵၼ်ၸုမ်ပွမ် ဢမ်ႇၸႂ်ႈၶွင်ၸဝ်ႈၼႃႈတီႈၽၢႆႇပလိၵ်ႈၶဝ်ၼႆႉၼေႃႈ ပလိၵ်ႈ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈတေလႆႈႁၼ်ဝႃႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ လႆႈထုၵ်ႇတီႉယွပ်းမႃး လၢႆပွၵ်ႈယဝ်ႉၵေႃႈ လၢႆၵမ်းယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ ၸင်ႇလႆႈဢွၼ်ၵၼ်ၵႂႃႇဢဝ်တၢင်းၽိတ်းၼႆႉၼေႃႈ ၼၢႆးၼႃႈၵေႃႉၼႆႉၼႆႉၼေႃႈ။ ၵွပ်ႈၼၼ် ဢၼ်ၼႆႉၵေႃႈ လႆႈတူၵ်းလူင်းလႆႈၸႂ်ၵၼ်ဝႃႈ ၼၢႆးၼႃႈတေၸၢႆႇပၼ်ငိုၼ်းၶိုၼ်း 3,800 ၼႆႉၼေႃႈ တီႈႁႅင်းၵၢၼ်ယၢၼ်မိူင်း။ ဢၼ်ၼႆႉၵေႃႈ ပႂ်ႉသိုပ်ႇတူၺ်းၵႂႃႇၸွမ်းၵၼ်ထႅင်ႈၼႆႉၼေႃႈ ဝႃႈလွင်ႈတၢင်းတေပဵၼ်မႃးထႅင်ႈၸိူင်ႉႁိုဝ်ၼႆႉၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈ တေႁဵတ်းဝတ်းႁဵတ်းဝႂ်ၵေႃႈ တူၺ်းလီလီၶႃႈ ၸွင်ႇမၼ်းမႅၼ်ႈ ၵုမ်ႇပၼီႇ ဢၼ်ထုၵ်ႇၸွမ်းမၢႆမီႈၼႆႉၼေႃႈ။ ႁဝ်းၶႃႈတေႁဵတ်းဝတ်းႁဵတ်းဝႂ် ယၢမ်းလဵဝ်ၼႆႉ တေလႆႈႁၼ်ဝႃႈ မၼ်းမီးၼမ်တႄႉတႄႉၼႆႉၼေႃႈ။ ၵွပ်ႈၼၼ် ပီႈၼွင်ႉတႆးၶႃႈ လူဝ်ႇလႆႈတူၺ်းလီလီၶႃႈ ၵွၼ်ႇႁဝ်းၶႃႈတေႁဵတ်းဝတ်းႁဵတ်းဝႂ်ၼႆႉၼေႃႈ။ ၵွပ်ႈဝႃႈ မၼ်းၵေႃႈမီးၵုမ်ႇပၼီႇတင်းၼမ်ယဝ်ႉၵေႃႈတင်းလၢႆ ဢၼ်ၼႆႉၶႃႈ။ ပေႃးၺႃးမိူၼ်ၼင်ႇ ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆ ၸိုင်ႈတႆးၶႃႈ တီႈယူႇၼႂ်းဝဵင်းၵဵင်းမႂ်ႇၼႆႉၼေႃႈ ယူႇၼႂ်းဢမ်းၽိူဝ်းႁၢင်လူင်ၼႆႉၼေႃႈ ၵေႃႈလႆႈထုၵ်ႇၼၢႆးၼႃႈ ပႅတ်ႉလႅၼ်ဢဝ်ငိုၼ်းၵႂႃႇ 10,000 ပၢႆၼႆႉၼေႃႈ။ ဢၼ်ၼႆႉၵေႃႈ ဢမ်ႇၸႂ်ႈဝီႇသႃႇ ဢၼ်တီႈႁဵတ်းဢွၵ်ႇထုၵ်ႇၸွမ်းမၢႆမီႈၼႆႉၼေႃႈ မၼ်းပဵၼ် ဢဝ်ၸုမ်းပွမ်သေလႄႈ တွၵ်ႇဢဝ်ၵေႃႉလဵဝ်ၼႆႁႃႉၼေႃႈ။ ဢၼ်ၼႆႉၵေႃႈ မၼ်းပဵၼ်ၶွင်ပွမ်ၶႃႈ။ ႁဝ်းၶႃႈတေႁဵတ်းၵေႃႉလဵဝ် ပဵၼ်ၵႂႃႇဢမ်ႇလႆႈၼႆၼေႃႈ။ ဝႃႈဝတ်းသင်ၵေႃႈယဝ်ႉၶႃႈ ဝတ်းမိူင်းသၼ်လွႆၸိုင်ႈတႆးႁဝ်းၶႃႈၵေႃႈလီ မိူင်းထႆးၵေႃႈယဝ်ႉ ၸႃႉၵႂႃႇၸိူဝ်းၼႆႉၶႃႈ ႁဝ်းၶႃႈတေသိုဝ်ႉၸုမ်းသေလႄႈ မႃးတွၵ်ႇမႃးႁဵတ်းဢဝ်ႁင်းၵူၺ်း ဢမ်ႇမီးလၢႆးသဵၼ်ႈၶွင်ၸဝ်ႈၼႃႈတီႈၼႆၼေႃႈ။ ၵွပ်ႈၼၼ် မၼ်းၵေႃႈတေပဵၼ်ၶွင်ပွမ်ၵူၺ်းၶႃႈ ဢမ်ႇၸႂ်ႈၶွင်တႄႉၼႆၼေႃႈ။ ႁဝ်းၶႃႈတေၸႂ်ႉႁဵတ်းၵၢၼ်ႁဵတ်းငၢၼ်း ၵႂႃႇၵႂႃႇမႃးမႃး ၸႃႉၵႂႃႇၸိူဝ်းၼႆႉၵေႃႈ ဢမ်ႇလႆႈၼႆၼေႃႈ။ ဢေႃႈၶႃႈ ဢေႃႈၶႃႈ တွၼ်ႈတႃႇဝၼ်းၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၵႂႃႇမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ သင်ပီႈၼွင်ႉၶႃႈ ထုၵ်ႇၸႂ်ၼႆၵေႃႈ ၸွႆႈၵူတ်းသျႄး ၵူတ်းလၢႆႉ ယဝ်ႉၵေႃႈ ၸွႆႈပိုၼ်ၽႄႈပၼ်ၼေႃႈ ပီႈၼွင်ႉၽူႈသူင်ထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်းႁဝ်းၶႃႈ ပေႃးတေလႆႈထွမ်ႇၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵႂႃႇၸွမ်းၵၼ်ၼမ်ၼမ်ၶႃႈ။ မႂ်ႇသုင်ၶႃႈ။